ၼွင်ႉ ၶုၼ်သူတေႃႇၵွင်း ၼၢင်းသူတေႃႇယဵၼ် လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၶုၼ်သိၼ်ၼၢင်းၶမ်းႁဝ်းၶဝ် ၵူႈၵေႃႉတီႈၶႃႈ။ ၸွမ်းၼင်ႇၶေႃႈသင်ႇဢေႃးဝႃႇတ ၽြႃးပဵၼ်ၸဝ်ႈႁဝ်း ႁႂ်ႈယိပ်းမၼ်ႈပၼ်ႈၵႅၼ်ႇ သိၼ်သီႇလႁႃႈသဵၼ်ႈ ဝႃႈၸိူင်ႉၼင်ႇၼႆတီႈၶႃႈလႄႈ ၼင်ႇႁိုဝ် ၶုၼ်သိၼ်ၼၢင်းၶမ်းႁဝ်းၶဝ် ပေႃးတေဢမ်ႇပိူင်ႈလွၵ်းလၢႆး ယိပ်းမၼ်ႈပၼ်ႈၵႅၼ်ႇၵႂႃႇၸွမ်း ၶေႃႈပူင်ၽြႃးပဵၼ်ၸဝ်ႈၼၼ်ႉလႄႈ ၵမ်းၼႆႉ ၶႃႈႁဝ်းၶဝ်သမ်ႉ တေၽွႆႉမၢၵ်ႇၽၢၵ်ႇတွၼ်ႈပၼ် ၶေႃႈၵႂၢမ်းဢၼ်ၸိုဝ်ႈႁွင်ႉဝႃႈ မုသႃႇဝႃႇတ မုသႃႇဝႃႇတ ဝႃႈၼၼ်တီႈၶႃႈ။ ႁူဝ်တီႈယိင်းၶဝ်တင်းလၢႆ ၸၢႆးၶဝ်တင်းၸိူဝ်း ၶိူဝ်းၵူၼ်းမုၼ်သူၼ်းယဝ်ႉ ၸင်ႇလႆႈမႃးပဵၼ် ႁႂ်ႈလႆႈတိုဝ်းၶၢမ်ႇသိၼ်သီႇလ ႁႂ်ႈယိူင်ႈပဵင်းမျၢတ်ႈ ၵမ်ႇမၼ်းၵိုမ်းၵေႃႈၼေႃႈ ယႃႇလိုမ်းႁူမ်ႈတူၵ်းသဵၼ်ႈ။ ဢၼ်ၼႆႉမၼ်းသမ်ႉပဵၼ်သဵၼ်ႈသၢႆသိုပ်ႇၵူၼ်း ၵေႃႈၼေႃႈ မၵ်းသူၼ်လႅင်ၸႂ်ႁဝ်း ပဵၼ်ၼႄၸႂ်ႁဝ်း။ ၸွမ်းၼင်ႇၶေႃႈသင်ႇ မုၵ်ႉသႃႇဝႃႇတ လီၸႃႉသွင်လွင်ႈ မေႃပႅတ်ႈၽၢင်လႅၼ်ၵွင်ႈ။ တူၺ်းလူး တူၺ်းလူး သဝ်းမေႃလၵ်းၵႂၢမ်း ပိူင်ၽိတ်းၼႃႈၽၢႆ လၢႆလွင်ႈ လၢႆလွင်ႈ ပွၵ်ႈၵေႃႈလၵ်းမွၵ်ႈႁူဝ်တႄႉၼေႃႈ။ သင်ဝႃႈႁဵတ်းၵႅင်ႈ ဢုပ်ႇလၢတ်ႈဢိင်မႃး မေႃၼႃႇၵူတ်ႇငွၵ်း လၢတ်ႈၶွၵ်ႈလိမ်ႇပိူၵ်ႇၽူႈ ၶိုဝ်းတွၼ်ႈမီးၼမ်ႉမီးတူဝ်။ ၶေႃႈယုမ်ႇဝႃႈ သွၵ်ႈၵေႃႈၼေႃႈ ၵၢင်ႁၢင်ႈႁဝ်းၼႆႉ ၵူၼ်းသိုဝ်ႈယူႇ ၼုင်ႈၶူဝ်ယဵပ်ႉၼႄ ပုၼ်ႈၶုၼ်လူင် ၸႂ်ၶုၼ်လူင်။ သင်ဝႃႈတူၺ်းၼႄ တူၺ်းၼႄ မေႃလၵ်းမေႃလိင်ႇ သိင်ႇသႅင်လွင်ႈငိုၼ်းလႄႈၶမ်း ၵေႃႈၼေႃႈ ပီႈၶဝ်ၽေး ဢၵႄႇၶိုၵ်ႉၼၵ်းၼႃႇ ယႂ်ႇၸႂ်တႄႉ မိူၼ်ယိူင်ႈဝူဝ်း ပၢတ်ႇၽၢင်ယၢႆးယုင်ႈ။ ဢေႃႈ ပေႃႈလုၵ်ႈသုမ်းယဵင်ႈ ၸွႆႈယဵင်ႈၵူမ်ႈ ၵေႃႈၼေႃႈ လၢတ်ႈႁူမ်ႈမႃးသႂ်ႇ ပၼ်ပိူၼ်ႈပီၼႆႉ ႁႃၵႃႈဢမ်ႇဢွင်ႇ ႁၢႆ 86000 ႁၢႆ 86000 ၼႆ။ ၸင်ႇဝႃႈၼႆၵေႃႈ ၸွမ်းဢဝ်မုသႃႇဝႃႇတ ၽႂ်ၵေႃႈပေႃးဝႃႈ မေႃၸၢင်ႈၽၢင်လႅၼ်တႄႉၼႆ။ ပေႃးဝႃႈႁဝ်းပူၼ်ႉပႅၼ်တႄႉ ၼႆႉ ပေႃးဝႃႈႁဝ်းပူၼ်ႉပႅၼ်တႄႉ ၶွင်ၸပ်းငိုၼ်းသမ်ႉၶိုၼ်ႈ သပ်းၽေႃႇတႅၼ်းတႄႉၼႆႉ ၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်းၵေႃႈ သူပ်းၵူႈ ၽူႈၽႃႇလၢတ်ႈၵႂၢမ်းၵေႃႈၼေႃႈ ပိူၼ်ႈၶႂၢင်ႉမႃးၵူၼ်းဢၵ်ႉၼၵ်ႉဢမ်ႇၵွင်ႈ ပၢႆသမ်ႉၽၢၼ်ႁဵၼ်းၵွၵ်ႇၵႅၼ်ႇ။ ၸႃႉ ၽႂ်လႆႈႁၼ်ၵေႃႈ ၶွင်တေႃႇပေႃး မိုဝ်းသူပ်းမႃးပၢၵ်ႇ မႄႈမႄႈမိုဝ်း ယိုတ်ႈၸူးၵၼ် မႄႈမႄႈမိုဝ်းၵေႃႈ ယိုတ်ႈၸူးၵၼ် တႄႉတႄႉ။ သင်ဝႃႈၼႆၵေႃႈ ပေႃးၽႂ်ၼႆ ၽိတ်းမုသႃႇဝႃႇတႃႉ ၽႂ်ၵေႃႈ ၸႂ်ထိုင်ၼိုၵ်းတၼ်တႄႉလႆႈ။ ဢၼ်ၼႆႉ လီလႆႈၶိုၼ်းပႂ်ႉသိၼ် ၵူႈၵေႃႉၵူႈၵူၼ်း သဝ်းႁွၼ်ၼႃႇ ပၼ်မီးတႄႉၼေႃႈ ပၼ်မီး။ ၼႆႉၵွင်ၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင် ၵူႈၵူၼ်းၵူႈၼၢင်းႁွၼ် ၵူႈသမ်ႉတၵ်းမီးတီႈလင်ၸီး။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်းၵွၼ်ႇၼေႃႈ သတ်ႉတေႃးၵေႃႈ လိူဝ်ၶိုၼ်ႈဝဵင်းသွမ် လိူဝ်ၶိုၼ်ႈဝဵင်းသွမ် ၼၼ်ႉၶႃႈ ၵွပ်ႈၼႆ ၽယႃးၶေႃးၵၼ် တႃႇၶုၼ်ႁူမ်ႈလွၼ်ႉၼၼ်ႉ မႄႈမႄႈ ၵွပ်ႈၼႆ ၽယႃးၶေႃးၵၼ် တႃႇၶုၼ်ႁူမ်ႈလွၼ်ႉၼၼ်ႉ ဢွၼ်ၽွမ်ႉၵၼ်ပၼ်သီႇလမ် သိၼ်ႁႃႈပႃး ႁူႉတေလႆႈမီးသတၢင်ႇႁွမ် ၶွင်ႁူႉတေလႆႈမီးသတၢင်ႇႁွမ်။ ၵႃႈယေႇပွၵ်ႈ ၵိၼ်ယေႇဝၼ်း ဢမ်ႇတၼ်းမီးမိူဝ်ႈလိုဝ်ႈ။ ၵႃႈယေႇဝၼ်း ၵိၼ်ယေႇဝၼ်း ႁဵတ်းသင်ဢမ်ႇတၼ်းပိူၼ်ႈ။ ၵႃႈယေႇဝၼ်း ၵိၼ်ယေႇလိူၼ် ၼွၼ်းဢိူၼ်လိူၼ်ၵေႃႈလႆႈ။ ၵႃႈယေႇဝၼ်း ၵိၼ်ယေႇၶူပ်ႇ ၵႃႈပေႉတူပ်ႇဢမ်ႇမူတ်း။ ၵႃႈယေႇလိူၼ် ၵိၼ်ယေႇလိူၼ် ဝၢႆႇလိုၼ်းဢမ်ႇမိူၼ်ပိူၼ်ႈ။ ၵႃႈယေႇလၢႆး ၵိၼ်တေႃႇၸူဝ်ႈ ႁိူၼ်းဢုတ်ႇတူဝ်ႈတဵမ်မိူင်း။ ၵႃႈယေႇလိူၼ် ၵိၼ်ယေႇပီ ဢမ်ႇလူဝ်ႇၶီၸႂ်ၵွပ်ႈ။ ၵႃႈယေႇလိူၼ် ၵိၼ်ယေႇၵၢတ်ႇ မၢတ်ႇၼီႇသမ်ႉပေႃးလၢႆ။ ၵႃႈယေႇၵၢတ်ႇ ၵိၼ်ယေႇလိူၼ် ႁဵတ်းပွႆးလူင်မိူၼ်ပိူၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇၽၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း တီႈလုၵ်ႈဢွၼ်ႇလႆႈႁဵတ်းလူထႅင်ႈမႂ်ႇ ၼၼ်ႉၵေႃႈ တၢင်းလႅင်းၶွင်ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ႁူမ်ၸူမ်းႁပ်ႉတွၼ်ႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တီႈလႆႈမႃးၸွႆႈၵၼ် သိုပ်ႇသၢမ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် မဝ်ႇၵႃႈ ၵဵဝ်ႇၸႃႉၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ပီႈႁူႉသွင် ၼွင်ႉႁူႉၼိုင်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၶိူဝ်းတႆးႁဝ်း တေလႆႈ ၽႄႈၵႂႃႇ မီးၸိုဝ်ႈသဵင်လိုဝ်းလင် တူဝ်ႈၵႂႃႇ ၵူႈဝၢၼ်ႈၵူႈမိူင်းသေလႄႈ ၵူၼ်းၼင်ႇႁိုဝ်တေလႆႈသိုပ်ႇၵူၼ်း မႆႉၼင်ႇႁိုဝ်တေလႆႈသိုပ်ႇမႆႉသေလႄႈ လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃလူတူၺ်း မေႃတႅမ်ႈ မေႃတွင်း မေႃတီႉ မေႃတိူင်ႇ သူးတွင်းဢဝ် လွင်ႈလီ လွင်ႈပဵၼ် လွင်ႈၵတ်းယဵၼ်သိူဝ်းသႃႇ တႃႇတီႈတေမႃးသိုပ်ႇသၢၼ်တိုဝ်းၵမ် ၽိင်ႈထုင်း ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လၢႆးၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ ပိၼ်ႇလၢႆးလႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ပွင်ႇလႅင်းၼႄပၼ်ဝႃႈ တၢင်းၼႆႉ ပိူၼ်ႈမီးတၢင်းမဵတ်ႉတႃႇယႂ်ႇၼႃႇ ပေႃႈၸေးလေး ၽုၺ်ႇပၼ်ၵူႈမိူဝ်ႈၵူႈဝၼ်းၼေႃႈ။ တၢင်းၼႃႈၾဵတ်ႉပုၵ်ႉၵေႃႈ ၶႅမ်ႉလီၼႃႇ၊ တၢင်းၼႃႈယူႇထုပ်ႉၵေႃႈ ၶႅမ်ႉလီၼႃႇ။ ဢၼုမေႃးတၼႃႇ သႃႇထု မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး တေႇဝတႃႇ သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ၊ သရီႇသီႇဝိၸႆး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ၊ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး တေႇဝတႃႇၸဝ်ႈႁဝ်းၶႃႈ 16 ၸၼ်ႉၽႃႉ 15 ၸၼ်ႉလိၼ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈယွၼ်းပၢင်းမဝ်းၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်မၼ်းပႃႇရမီႇၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယဵင်ႈ 10 ပိူင် ၸႃႇၵၸႅၵ်ႇၽေ မႅင်ႇဢွၵ်ႇမႃးပဵၼ် 30 ယဵင်ႈ 30 ပိူင်ၼႆၵေႃႈ ယွၼ်းၽိတ်ႈယွၼ်းပၢင်း ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးမဝ်းၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ၸဵမ်မၼ်းၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃးမဝ်းၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်မၼ်းသြႃႇသမႃးၸဝ်ႈႁဝ်းၶႃႈ ဢၼ်မီးတႄႇဢဝ် ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵိၼမေႃသူႇၸဝ်ႈ ၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၶတ်းဢဵၼ်သိူဝ်ႈသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပထဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီၶၢဝ် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃးမဝ်းၵႃး ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ် သြႃႇသမႃးၸဝ်ႈလႂ် ဢမ်ႇတၼ်းလႆႈၽိတ်ႈလႆႈပၢင်းၼႆၵေႃႈ ၶႅၼ်းတေႃႈၸဝ်ႈႁဝ်းၶႃႈၼၼ်ႉ လႆႈမီးတၢင်းမဵတ်ႉတႃႇတြႃး ၸူဝ်ႈလူင်းမႃးၵျွတ်ႇ မျွၵ်ႈပၼ်တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တေလႆႈပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း မီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵွႆႇတႆႈ တေလႆႈၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉၼၼ်ႉ ငိုၼ်းၶမ်းတၢင်းယူႇလီ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဝၵ်ႉပၢၵ်ႇသၢႆႉႁႂ်ႈလႆမႃး ဝၵ်ႉပၢၵ်ႇသႃႁႂ်ႈၶဝ်ႈ ဝၵ်ႉပၢၵ်ႇၶႂႃၵေႃႈႁႂ်ႈၶဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပၢၼ်ၵူၼ်းႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵျေႃႇၼႂ်းမိူင်းၵူၼ်း ႁႂ်ႈလႆႈသိူဝ်းလူၼ်ႉ တႃႇတီႈတေလႆႈၸၢမ်း ငိုၼ်းၶမ်းပိတ်ႉၸေးၼမ်လိူင်ႇ ဢၼ်ဝႃႈၼၼ်ႉ ၸူဝ်ႈလႆႈႁူပ်ႉထူပ်းထိုၵ်ႇၸၢမ်း ၸေးၸိမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸၢမ်းပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ တီႈပီႈၼွင်ႉႁဝ်းၶႃႈ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ် တီႈႁဝ်းၶႃႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ဢဝ်ဝုတ်ႉထုငိုၼ်း ႁူမ်ႈႁွမ်းပွင်ၵၼ် ပဵၼ်ၸဝ်ႈတႃႇၼ လူႇသင်ႇၵၢၼ်ၵမ်ဝႃႇ ပဵၼ်ၸဝ်ႈတႃႇၼ လူႇတဵၼ်းဝၼ်းၶဝ်ႈဝႃႇ ပဵၼ်ၸဝ်ႈတႃႇၼ လႆႈလူႇတူၼ်ႈငိုၼ်း ဢွၼ်တၢင်း တီႈတေဝၼ်းၶဝ်ႈဝႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ဝူင်ႈတၢင်းၼႃႈၼႆႉယဝ်ႉ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈၶိင်ႇၵူႈယၢမ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉတေၵႂႃႇႁူမ်ႈႁွမ်းပွင်မိူဝ်ႈၽုၵ်ႈ မၢင်ၵေႃႉၵေႃႈ မိူဝ်ႈၼႆႉၵေႃႈ ၵႂႃႇႁူမ်ႈႁွမ်းပွင်ဝႆႉယဝ်ႉ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၶႃႈႁဝ်းတေႁူမ်ႈႁွမ်းပွင်ၵၼ်တင်းသဵင်ႈ ဢဝ်ၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပဵၼ်တီႈၵျၢင်ႉတီႈၵမ် တီႈၶဝ်ႈၵမ်ႇမထၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၸဝ်ႈႁဝ်းၵႂႃႇႁဵတ်းႁႅၵ်ႈတီႈၽဵဝ်ႈ ၸဵမ်မိူဝ်ႈပီသႃႇသၼႃႇ 2495 ပီ ပီႈၼွင်ႉႁဝ်းၶႃႈ။ ဢူဝ်း ပူၼ်ႉၶၢဝ်းတၢင်းမႃးၵေႃႈ 70 ပီပၢႆဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်တီႈလီတီႈမျၢတ်ႈၼႆလႄႈ ႁႂ်ႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈမီးၽွင်းယၢမ်းၸူးတုမ် ႁႂ်ႈလႆႈပဵၼ်ၸဝ်ႈတႃႇၼ လႆႈသၢင်ႈတႃႇၼပႃႇရမီႇ ၼႂ်းပၢၼ်ၵူၼ်း ၶုၵ်းၶူၼ်ႉဝူၼ်ႉဝႆႉ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် တႃႇၵၢၼ်သႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၼမ်ၼမ်ဢေႇဢေႇ ဢဝ်ၵမ်ၸေႇတၼႃႇပဵၼ်လႆႈ ၽွၼ်းလီတီႈလႆႈလူႇသင်ႇၵၢၼ်းၵမ်ဝႃႇ ၵေႃႈပွင်ႇဝႃႈ တၵႃႇၸဝ်ႈၼၼ်ႉ ပႃးၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉ တၢင်းၵိၼ်တၢင်းၼုင်ႈ တေတဵမ်ထူၼ်ႈၸေႉၸုင်ႇၵႂႃႇၼႃႈ လႆႈလူႇသႅင်ၽႆးတဵၼ်းထွင်ႇပိူင်းပၼ် တၢင်းသဵတ်ႈၸႃႇတြႃး သြႃႇသမႃး လႆႈဢဝ်မႃးထွင်ႇပိူင်းပၼ်သႃႇသၼႃႇ လႆႈမႃးထွင်ႇပိူင်းပၼ်တၵႃႇ လႆႈဝႆႈၽြႃး ၼင်ႈၵမ်ႇမထၢၼ်းၵၼ်ၵေႃႈ ဢၵျူဝ်းၼမ်တွၼ်းၽွၼ်းလီ ၼႃႇမၸိုဝ်ႈသဵင်ၽူႈၼၼ်ႉ တီႈလႆႈလူႇ တဵၼ်းၶဝ်ဝႃႈ ဢူဝ်း တေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ပိင်ႇၺႃႇၺၢၼ်ႇ တဵမ်ဝဝ်းတဵမ်မွင် တူၵ်းထွင်ႇဝၢၼ်ႈမိူင်းလႂ် မေႃယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵႃႉ ဢမ်ႇမီးၸႂ်မွတ်ႇၸႂ်လိပ်း ဢမ်ႇမီးၸႂ်မွတ်ႇၸႂ်လပ်းသိင်ႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လႆႈလူႇတၢင်းႁိူဝ်ႈႁိူင်းပိူင်းသႂ်ၶႃႈ လႆႈလူႇတူၼ်ႈငိုၼ်းဢွၼ်တၢင်းၶဝ်ဝႃႈ ၵေႃႈပွင်ႇဝႃႈ တၵႃႇၽူႈမီးတၢင်းသတ်ႉထႃႇ ဝုတ်ႉထုငိုၼ်းတီႈႁဵတ်းမႃးႁႃလႆႈ ဢူဝ်း တေဢဝ်ပၢၼ်ၼႆႉၵႂႃႇၼႃႈ ၵႂႃႇတၢင်းလႂ် ႁဵတ်းတၢင်းလႂ် ပွင်ဢၼ်လႂ် ယူႇၼႂ်းၵႄႈၵၢင် ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈပွင်ၵၢၼ်လီၵွင်းမူးၵုသူဝ်ႇ လွင်ႈတၢင်းႁႃငိုၼ်းၶမ်းဢၼ်ဝႃႈၼၼ်ႉ မၼ်းတၵ်းတေဢမ်ႇလႆႈႁၢပ်ႇ လွင်ႈယၢပ်ႇၽိုတ်ႇသႂ်ႇတူဝ်ၵဝ်ႇ ႁဵတ်းၵေႃႈလႆႈ ၶႆႇၵေႃႈၺႃး ၵဵဝ်ႇၸႃးၵွၵ်ႇၸဵဝ်းဢွင်ႇ ၼၼ်ႉၶႃႈယဝ်ႉ။ ထိုင်လႆႈဢဝ် ၵၢၼ်လီၵွင်းမူးၵုသူဝ်ႇ ၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈပွင်ၵၢၼ်လီၵွင်းမူးၵုသူဝ်ႇ ဝုတ်ႉထုငိုၼ်းၵၼ် တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵေႃႈ ပွင်ၵၼ်ဝႆႉ ၶႃႈႁဝ်းတေဢဝ်လူႇၵႂႃႇဢၢပ်ႈတင်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ယဝ်ႉၼေႃႈ။ ဝူင်ႈတၢင်းၼႃႈယဝ်ႉ ဢမ်ႇၸႂ်ႈလႆႈဝႃႈ ဝၼ်းတိတ်ႉတီႈ 23 ၵၢင်ၼႂ်တဵမ်ၸဝ်ႉ ပေႃးၸႂ်ႈလႄႈ ဢမ်ႇပႆႇလႆႈပွင် တေပွင်ဢေႃႈ တေၵႂႃႇၸွင်ႇတၼ်းၶိုတ်း မၼ်းတၼ်းၶိုတ်းဢေႃႈၶႃႈ။ ပေႃးထိုင်ဝၼ်းၼၼ်ႉ ပဵၼ်ဝၼ်းလိုၼ်းသုတ်းၼၼ်ႉ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ တေလႆႈဢွၵ်ႇႁိူၼ်းၵၢင်ၼႂ်တဵမ်ၸဝ်ႉ ပိူဝ်ႈၵႂႃႇတီႈတေၵႂႃႇႁၢင်ႈႁႅၼ်း တႃႇတီႈတေလူႇၵၢပ်ႈဢၢပ်ႈဝၢႆးဝၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈႁဵတ်းပွႆးပၢင်ၼႆႉ မၼ်းၵေႃႈသုၵ်ႉယုင်ႈၼႃႇ ၶႂ်ႈသုၵ်ႉပိူၼ်ႈႁႂ်ႈပဵတ်ႈပွႆးပၢင်လူး ပေႃးၶႂ်ႈသၢင်ႈလၢင်းၼၼ်ႉ ဢူဝ်း ၵႂႃႇပွႆးပိူၼ်ႈၶႃႈ ၵိၼ်ယဝ်ႉသုၵ်ႈမိုဝ်းယဝ်ႉ သွင်ႇလႆႈဢေႃႈၶႃႈ။ ၵူၺ်းၼႃႇဝႃႈ ႁဝ်းၶႃႈႁဵတ်းပွႆးပၢင် ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁဝ်းၶႃႈမီးတၢင်းသတ်ႉထႃႇ ၼႃႈတၢၼ်ႇလႂ် ႁဝ်းၶႃႈၵေႃႈၶၢမ်ႇလႆႈ ၵွပ်ႈပိူဝ်ႈဝႃႈ တၢင်းသတ်ႉထႃႇႁဝ်း မၼ်းပူၼ်ႉပၢၵ်ႇပူၼ်ႉႁဵင် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးဝတ်ႉထုငိုၼ်းႁူဝ်ၸွႆႉ တေႁူမ်ႈႁွမ်းပွင်ပဵၼ်ႁူဝ်ၶၼ်၊ မီးငိုၼ်းႁူဝ်ႁဵင် တေႁူမ်ႈႁွမ်းပွင်ပဵၼ်ႁူဝ်ၸွႆႉ၊ မီးငိုၼ်းႁူဝ်သွင်း တေႁူမ်ႈႁွမ်းပွင်ပဵၼ်ႁူဝ်ႁဵင် ပဵၼ်ၵုသူဝ်ႇၽွၼ်းလီၶႃႈ။ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈတေလႆႈၸၢမ်းၸေးၸိမ်ႇ ၽွၼ်းလီၵုသူဝ်ႇၶွင်ႁဝ်း။ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ႁဝ်းတၵ်းတေလႆႈၸၢမ်း ၽွၼ်းလီၵုသူဝ်ႇၶွင်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ တၢင်းမိူင်းၵူၼ်းလႄႈမိူင်းၽီ ပိတ်ႉၸေးငိုၼ်းၶမ်း တၢင်းႁၢင်ႈလီ ဢၢႆႁွမ်ဢၢႆႁိုၼ် ၸၢမ်းလႆႈၼႂ်းပၢၼ်ၵူၼ်းၵႃႈၼၼ်ႉၵူၺ်း။ ႁၢင်ႈလီတၢၼ်ႇလႂ် လဝ်ႈတၢၼ်ႇလႂ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢႃႇၼႃႇၸိုဝ်ႈသဵင် လိုဝ်းလင်ၵႂႃႇၵူႈဝၢၼ်ႈၵူႈမိူင်းၼႂ်းၵမ်ႇၽႃႇ။ ဢူဝ်း ငိုၼ်းၶမ်းပိတ်ႉၸေးမီးၼမ်ၼႃႇ ၵိၼ်ပေႃးဢမ်ႇသဵင်ႈ လူႇပေႃးဢမ်ႇသဵင်ႈ လူႉႁၢႆတၢႆပႅတ်ႈၵႂႃႇ ၵေႃႈဢမ်ႇလႆႈဢဝ်ၵႂႃႇၸွမ်းၶႃႈ။ တီႈတေၵႂႃႇၸွမ်းႁဝ်းၵေႃႈ ၵုသူဝ်ႇလႄႈဢၵုသူဝ်ႇ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ႁဝ်းၶႃႈ တေလႆႈမီးၽွင်းယၢမ်း သၢင်ႈပႃႇရမီႇသေလႄႈ ႁွမ်သိမ်းၵုသူဝ်ႇၽွၼ်းလီႁဝ်း ၼမ်ၶိုၼ်ႈၼမ်ၶိုၼ်ႈၵႂႃႇၼႃႈ မိူၼ်ၼင်ႇ ၽႃႇသႃႇပႃႇလိ တီႈသြႃႇသမႃးၸဝ်ႈႁဝ်းၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ လႆႈတႅမ်ႈဝႆႉဝႃႈ သုၶေႃး ပုၺ်ႇၺသ်သ ဢုၸယေႃး ၵေႃႈပွင်ႇဝႃႈ ၵၢၼ်ႁွမ်သိမ်းၵုသူဝ်ႇၽွၼ်းလီ တၢင်းၵျၢင်ႉလီၵမ်လီပၢၼ်ၵူၼ်း မၼ်းပဵၼ်ပုၼ်ႈၽွၼ်းလီတေႃႇ ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ။ ဢမ်ႇဝႃႈၵူၼ်းၵေႃႉၼၼ်ႉ ယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵုတ်ႉတရႃႇၵေႃႈယဝ်ႉ ပဵၼ်ၽွၼ်းလီၽွၼ်းၵျႃႉ ၵၢၼ်တီႈႁွမ်သိမ်းၵုသူဝ်ႇၽွၼ်းလီဝႆႉ ၼႂ်းၸၢတ်ႈပၢၼ်ၵူၼ်းၼၼ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ သႃႇထု ဢၼုမေႃးတၼႃႇၶႃႈ။ ဢဝ်ဝတ်ႉထုငိုၼ်းသႂ်ႇထူင်သႂ်ႇထွင်းသေလႄႈ ပိၵ်ႉႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင်သေလႄႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် ဢထိထၢၼ်ႇတေႃႇၼႃႈၶိင်းၽြႃး ၼႂ်းႁိူၼ်းသေလႄႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ ၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ။ မိူၼ်ၼင်ႇၵႄႈၵၢင်ဝဵင်းၵဵင်းမႆႇ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ၽၢႆႇဢွၵ်ႇၶူဝ်မႄႈၼမ်ႉပိงၵေႃႈ ၽၢႆႇဢွၵ်ႇမႄႈၼမ်ႉပိงၵေႃႈ ဢၵူဝ်းၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၸပ်းတၢင်းလူင်ၶႃႈဢေႃႈ ယႃႇပေၶဝ်ႈၵႂႃႇတၢင်းၼႂ်းပုၼ်ႉၼေႃႈ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ဢၵူဝ်းၵႂႃႇတီႈဝၢင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ လမ်းပုၼ်း တၢင်းလမ်းပုၼ်း မီးတီႈလဵဝ် ႁူမ်ႈႁွမ်းပွင်လႆႈတီႈလဵဝ်ၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇ တၢင်းႁွတ်ႇ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသေးယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမႃး ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄး ၺႃးၾႆးလႅင်ၽႅပ်ႉမႅပ်ႉ ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူဝ်ႈၼင်ႇဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် သိုပ်ႇသၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ တၢင်ႇၼႃႈႁိူၼ်းတႃယေးၶႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၼၢင်းပမွၼ်း မူၼ်းသႃသုၵ်းၶႃႈ။ ယဝ်ႉၵေႃႈ ၼၢႆးသႅင် ၸၢႆးသႅင် မူၼ်းၽႃသုၵ်းၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 1001 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၵၢၼ်လီၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးၸေႃးဝုၼ်ႇတ ဢၼ်ၼႆႉ ပေႃးဢမ်ႇသင်ႇထၢၵ်ႈၵေႃႈ ၸၢင်ႈထၢၵ်ႈဢႃႈၶႃႈ ပိူၼ်ႈပဵၼ်ၸိုဝ်ႈၵျွင်းၼေႃႈ။ ယဝ်ႉၵေႃႈ ၼၢင်းလူႇပၢင်ႇၶႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် သိုပ်ႇသၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ် ပီႈၼွင်ႉတၢင်းယူႇတၢင်းဝၢၼ်ႈႁူၺ်ႈၸႂ် ဢူဝ်း ပီႈၼွင်ႉတၢင်းၸွမ်တွင်းၶႃႈ ၼႆႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 500 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ႇပိတ်ႉၸေးဝတ်ႉထုငိုၼ်း တီႈၼမ်ႉမေႃႈ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ၵွပ်ႈပိူဝ်ႈဝႃႈ ထႅင်ႈ 2-3 ဝၼ်းၼႆႉ လုၵ်ႈဢွၼ်ႇၵေႃႈ တေၵႂႃႇၽိတ်ႈပၢင်းဢဝ်ဝတ်ႉထုငိုၼ်းမႃးယဝ်ႉ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈၽုၵ်ႈမိူဝ်ႈႁိုဝ်းလႆႈယူႇၵေႃႈ ၼႅတ်ႈၵႂႃႇႁူမ်ႈႁွမ်းပွင်ဝႆႉ ပီႈၼွင်ႉတၢင်းၸႆးပရႃးၵၢၼ်မိူင်းၽၢင်ၼႄႇ ပီႈၼွင်ႉႁဝ်းၶႃႈ တၢင်းမႄႈဢၢႆတႃႈတွၼ်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တၢင်းၵဵင်းလၢဝ် မိူင်းငၢႆး ၸႃႉၸိူဝ်းၼႆႉၼေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ႁူမ်ႈႁွမ်းပွင်လႆႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေဢဝ်ၽႆးၸပ်းတဵၼ်းတႆႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸုၵ်ႈဢဝ်လၢပ်ႈၼႄႇ မီးလွင်ႈၶႄႉလွင်ႈၶဵင်ႇၼႄႇ ၸႃႉၸိူဝ်းၼႆႉ ပိုတ်ႇၽုၺ်ႇၼမ်းၵၢပ်ႈ ၵဵဝ်ႇၸတႃႇဝႃႇသၼႃႇ ႁႂ်ႈသႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈထွင်ႇပိူင်ပၼ် ၼင်ႇႁိုဝ်ဝႃႇသၼႃႇၵုသူဝ်ႇႁဝ်း တေလႆႈႁူပ်ႉထူပ်းထိုၵ်ႇ သုၼ်ႇလၢပ်ႈၸုၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ပိတ်ႉၸေးၼမ်လိူင်ႇၵႂႃႇၼႃႈ။ မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈ ၶႅၼ်းတေႃႈ ႁႂ်ႈလႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ပီမႃႉၶၢမ်ႈ ဝၼ်းမႃႉၶၢမ်ႈ ၼမ်းၵၢမ်ႇၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉတႄႉ ႁႂ်ႈဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ် 8 ပထမလပ်း လိူၼ် 8 ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႈလပ်း 15 ၶမ်ႈ လိူၼ် 8 ပထမ တေၵႂႃႇလွင်ႈ 15 ၶမ်ႈ တေၵႂႃႇလပ်း ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 17 ၼၼ်ႉၶႃႈ။ ဝၼ်းၼၼ်ႉ တႆႈပႅတ်ႈၵၼ်ၼေႃႈ။ ၸိူဝ်းၸႃႉပဵၼ်ပီမႃႉၶၢမ်ႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼွင်ႉယိင်းၼွင်ႉၸၢႆး ၼမ်ႉၵၢမ်ႇၵဵဝ်ႇၸတႃႇ ဢူၼ်ႈပိူဝ်ႉၼမ်ႉတၢၼ်ႇ ၵေႃႈ ဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈၼႂ်း 24၊ 25 ၸႃႉၸိူဝ်းၼႆႉ ပဵၼ်ၽူႈတီႈမီးဝူတ်ႈၵၢမ်ႇ ၼမ်ႉၵၢမ်ႇဢူၼ်ႈပိူဝ်ႉ ၵဵဝ်ႇၸတႃႇ ဢမ်ႇပေႃးႁိူဝ်ႈႁိူင်းၼႆလႄႈ ယႃႇပေလႆႈၵၢတ်ႇလႆႈၵျႃႉလိူၼ်လပ်း ႁႂ်ႈလႆႈတႆႈပႅတ်ႈ။ ဢမ်ႇၼၼ် ႁဝ်းပွင်ႇၸႂ်ႁဝ်းၵေႃႉလဵဝ်ဝႃႈ ၵဝ်ၼႆႉ ပေႉသုၵ်ႉသၵ်ႉယုင်ႈယၢႆးၼႃႇၼေႃႈ၊ တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇလႆႈႁဵတ်းမႃး ပိူၼ်ႈၵေႃႈဢဝ်မႃးပၼ်ၼေႃႈ၊ ၵမ်းလုၵ်ႈဝႃႈ ၵမ်းၽူဝ်ဝႃႈ ၵမ်းမေးဝႃႈ ၵမ်းယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈဝႃႈ ဢဝ်တၢင်းၶီတၢင်းလိူတ်ႇတၢင်းမႆႈ မႆႈတၢင်းၼွၵ်ႈ မဝ်ၵႂၢမ်းမႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ငိုၼ်းၶမ်းတမ်ႇလႆႈယူႇၼႂ်းထူင်ၼႂ်းထွင်ႇႁေ ပွၵ်ႈၽိူဝ်ႇတေႁဵတ်းမႃးႁႃလႆႈ ၵမ်းၵေႃႈလႆႈထုတ်ႇလႆႈၼုၵ်ႈ ၵမ်းလူဝ်ႇၶႄႇဢၼ်ၼၼ်ႉ ၵမ်းလူဝ်ႇၸၢႆႇဢၼ်ၼႆႉယူႇတႃႇသေႇ။ ၸႃႉၸိူဝ်းၼႆႉၵေႃႈ ပွင်ႇဝႃႈ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း မၼ်းဝဝ်းမၼ်းမွင် မၼ်းမီးတၢင်းႁိူင်းပိူင်းသႂ်ၼႆလႄႈ ႁဝ်းထိုင်လႆႈၸၢမ်ႇငိုၼ်းၶမ်းပိတ်ႉၸေး တီႈမၼ်းၼမ်လိူင်ႇ။ ႁဝ်းပွင်ႇၸႂ်ၵေႃႉလဵဝ်ၵေႃႈ လိူၼ်လပ်း ႁႂ်ႈလႆႈၵူဝ်းၵႆႇတႄႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး။ ဢမ်ႇၼၼ် ၸိူဝ်းၸႃႉပိူၼ်ႈပွင်ႇၸႂ်တႄႉ တီႈပိူၼ်ႈၼပ်ႉယမ်ၵူဝ်းၵႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပေႃႈလဵင်ႉမႄႈလဵင်ႉ တီႈပိူၼ်ႈၶိုၼ်ႈယႂ်ႇမၢၵ်ႈမီး လိူၼ်လပ်းပိူၼ်ႈၵေႃႈ ဢမ်ႇၸႂ်ႈႁႂ်ႈလပ်းလၢႆလၢႆ ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈလႆႈၵႂႃႇပုၵ်ႉၸေႃႇမႃးၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈယူႇတႃႇသေႇ။ ပိူၼ်ႈၵေႃႈလႆႈၸၢမ်ႇၸေႈၸိမ်ႇ ငိုၼ်းၶမ်းပိတ်ႉၸေး တၢင်းသုၶၶျၢမ်းသႃႇ ၽူဝ်လႄႈမေး မေးလႄႈၽူဝ် ထုၵ်ႇမေႃပေႃးၵႂၢမ်းၵၼ် လႆႈၵိၼ်ၶဝ်ႈႁူမ်ႈတႃ လႆႈၵႂႃႇၵၢၼ်ၵႂႃႇၵျွင်း လႆႈလွင်းမွၵ်ႇႁူမ်ႈၽိူၼ် လႆႈတူၺ်းလိူၼ်ႁူမ်ႈႁူၺ်ႇ လႆႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵမ်ၸွင်ႈႁူမ်ႈလူင်ႇတေႃႇၵၼ် ၵွပ်ႈပီႈႁၢင်ႈလႃႈ လူလွမ်လုမ်းလႃးတႃႇသေႇလူး။ တႃႇတေလႃႇထႃႈပွင်ႁင်းၵၼ် ၵဝ်ဝႃႈႁင်းမႂ်း မႂ်းဝႃႈႁင်းၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် ၵဝ်လၵ်ႉဢဝ်ပိတ်ႉၸေးငိုၼ်းၶမ်း ၵႂႃႇၶဝ်ႈပၢင်တေႃႇပၢင်လွင်း ၵႂႃႇလၵ်ႉပၼ်မေးၼွႆႉ ၵႂႃႇလၵ်ႉပၼ်ၽူဝ်လူင် ၸႃႉၸိူဝ်းၼႆႉ မၼ်းမီးၶႃႈ။ ၵွပ်ႈပီႈႁၢင်ႈလႃႈ ပိူၼ်ႈလူလွမ်လုမ်းလႃး ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ တင်းသွင်ၵေႃႉ ၼင်ႇႁိုဝ်ဝႃႇသၼႃႇၵုသူဝ်ႇၽွၼ်းလီ ၵူၼ်းသွင်ၵေႃႉ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ လိူၼ်လပ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ်မိူင်းငၢႆး ၵႂႃႇၼႂ်းဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်း ၽၵ်းတူဝၢင်းၵျွင်း ၵျွင်းၵဵၼ်းယိုၼ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ ၵႂႃႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းမိူင်းပၢဝ်ႉဢေႃႈ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈၶႃႈ။ ၼႂ်းဝဵင်းႁႅင်ဢေႃႈ ၵႂႃႇတီႈသႅင်ႇႁိူၼ်း ၼွင်ႉၼၢင်းပႄး မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင်ၼႆႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းမူင်ႈပွၵ်ႉ သၼ်ယွမ်သၢမ်ပူ ၵႂႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူ ပူႇၸေႃႇတီႈၼၼ်ႈ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ တၢင်းပဵင်းလူင်လၵ်းတႅင်ႇ မႃးၼႂ်းဝဵင်းပဵင်းလူင် ဢိူင်ႇပဵင်းလူင် တၢင်းဢိူင်ႇ မီးႁႂ်ႈပူႇၸေႃႇၵူႈၵၢႆႇ ႁူမ်ႈႁွမ်းၽွင်းလႆႈတီႈလဵဝ်ၶႃႈ။ တီႈသႅင်ႇၸိၼ်းၸႅင်ၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ လႄႇၶၢႆၸွမ်းၵဵဝ်ႇၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ ပူႇၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တီႈၼၼ်ႈၵေႃႈ တေလႆႈမီး တဵၼ်းႁွမ်ၸဝ်ႈၶုၼ်သိၵျႃးပႃး တေလႆႈမီး ၶွင်သုင်းသွင်ႇလၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈပႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈၼႄႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼႄႇ လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၼၼ်ႉၸွင်ႇၵွႆႈၸႂ်ႈၶွင်တႄႉ တီႈႁဝ်းၵႂႃႇပူႇၸေႃႇၵူႈၵၢႆႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈ လႆႈလေႃႇမူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းၶွင်ၼၢင်းမျႃႉဢူႉသႃႇ ႁၵ်ႉဢမ်ႇထုၵ်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၵႆႈ ၼၢင်းယိင်းပိူၼ်ႈႁွၵ်ႈဝၢၵ်ႇၸိူင်ႉၼင်ႇႁိုဝ် ၵမ်းၼႆႉၵေႃႈ ထွမ်ႇၵႂၢမ်းၵူၼ်းၸၢႆး တႃႇတေလႆႈဝၢၵ်ႇတွၼ်ႈ လေႃႇမူၼ်ႈတူၼ်ႈၸႂ်ပၼ် ပီႈၼွင်ႉတႆးႁဝ်းထႅင်ႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇငဝ်းတေႃႇထိုင်ပၢႆ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လွႆး ယၢၵ်ႈတူၺ်း ၼႃႈၽႃႉၼႃႈမိူင်း ၸဝ်ႈပေႃးဢူၼ်ႈယူႇ မွင်တဵၼ်းၼေႃႈ ဢၢင်ႈယၢၼ်ပႅတ်ႈ သူၼွင်ႉၶမ်းမႃး ၽွင်ၸႂ်ပႅတ်ႈဢမ်ႇသႃႇ။ သင်ဝႃႈ ပီႈၵႅမ်ဢၢင်ႈၽၢတ်ႇၼွင်ႉႁဝ်းၵႃႈ ၸႂ်ၼႂ်းၸိုင်ႈႁၢင်ႈမၼ်း ပႅတ်ႈၸဵပ်းမႃးယွၼ်ႉၽႅဝ်ၼႆ။ လူဝ်ႇၼွင်ႉဢိူၺ်း မိူဝ်ႈလႂ် ပီႈႁဝ်းတေဢၼ်ၼႃႈၶိုၼ်းၼႃႈၽႅဝ်ဝႃႈ သူမႃးၸႂ်ၼေႃႈလဝ်ႈ ႁၢင်ႈႁဝ်းပႄႉၵိၼ်ၼႃႈ ၸႂ်ယၢပ်ႇမႃးၼေႃႈ။ ႁၵ်ႉသူၵႂၢမ်းလႆႈမႃး ႁူမ်ႈပွင်ၵၼ်လႃႈပေႃႈ၊ ႁၵ်ႉသူၵႂၢမ်းလႆႈမႃး ႁူမ်ႈပွင်ၵၼ်လႃႈမႄႈ သင်ပဵင်းယိၼ်းယၢပ်ႇ။ သင်ဝႃႈလွင်ႈႁၵ်ႉငွၼ်ႇၼႆႉ ႁႃႉလူဝ်ႇလွင်ႈယၢပ်ႇမႆႈလူင်ၼႆႉ သူပႄႉမႅင်ႇႁႂ်ႈႁဝ်းႁၢပ်ႇ ႁွင်ႉၵေႃႉလဵဝ်ၵူၺ်း။ သင်ဝႃႈတၢင်းပဵၼ်ၼႃႈၸၢႆးႁဝ်းဝႃႈ မိူဝ်ႈလဵဝ်ဝႃႈ သူႁွမ်ပႆပဵၼ်တူၺ်း ၵူၺ်းၵၼ်ၼေႃႈ တီႈဢူၵ်းငႃးပီႈ ၸဵပ်းထၢၼ်ႇၵႅၼ်ႇ ၼႃႈၸဝ်ႈၼႅၼ်ႈၼၢင်းၼေႃႈ။ ဢေႃႈ လွင်ႈတုၵ်ႉၶ ယၢပ်ႇၸႂ် တီႈၽၢတ်ႇၼွင်ႉ ဢၼ်ဝႃႈၼၼ်ႉ ပဵၼ်ၼႆဢေႃႈ။ သင်ဝႃႈ ၵုသူဝ်ႇမုၼ်ၼမ် ၵၢမ်ႇႁွင်ႇ ဢၵျွင်းပီႈႁဝ်း ပႄႉပဵၼ်ၸိူင်ႉႁိုဝ် ၼိုင်ႈၶမ်ႈ ႁွမ်မွၼ်ႇပီႈဢိူၺ်း ပီႈမႃးၸိုင်ဢမ်ႇၶေႃး ႁၵ်ႉသူၵေႃႈၼေႃႈ ၼေႃႈသင်ပႄႉၵိၼ်ယၢပ်ႇ။ ၸူမ်းတႄႉတႄႉၶႃႈဢေႃႈ။ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ။ တၢင်းၼႃႈဝီႇတီႇယူဝ်ႇ ၼႃႈရေႇတီႇယူဝ်ႇၵေႃႈယဝ်ႉ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တေလႆႈသိုပ်ႇသၢၼ်တိုဝ်းၵမ် သျႄးပၼ် ၸႃႇၵ ၸႅၵ်ႇမႅင်ႇၽႄ ဢဝ်တီႈယႃႇတိၵ ပီႈလႄႈၼွင်ႉၼွင်ႉလႄႈပီႈ တၢင်းၼႃႈလႅင်းၶွင် ယူႇထုပ်ႉ ပၢၼ်ၵဝ်ႇ PANKAO ၼေႃႈ တၢင်းၼႃႈရေႇတီႇယူဝ်ႇ ႁူင်းပွႆႇသဵင်ဢွမ်ႇလူမ်း ၵူႈတီႈၵူႈတၢင်းၶႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၽူႈႁွင်ႉၵႂၢမ်းၵူၼ်းၸၢႆးႁဝ်းၶႃႈၵေႃႈ လႆႈဝၢၵ်ႇတွၼ်ႈပၼ်ၶိုၼ်း ၵွပ်ႈပိူဝ်ႈဝႃႈ ၸိူင်ႉၼင်ႇႁိုဝ်ၶႃႈ မွင်ပွၵ်ႈၵေႃႈ ၵူၼ်းႁဝ်းၼေႃႈ လႆႈၵိူတ်ႇမႃး ဢဵၼ်ဢၢၼ်းတီႈတေ ဢဝ်ၵၼ်ပဵၼ်ၽူဝ်ပဵၼ်မေး ႁဵတ်းႁၢင်ႈသၢင်ႈၼႃႈႁိူၼ်းတႃယေးၵႂႃႇၼႃႈ ၵွပ်ႈပိူဝ်ႈဝႃႈ ၵၢမ်ႇႁၢႆႉၼႃႈ မွင်ၵေႃႉ ၽူဝ်လႆႈတၢႆပႅတ်ႈမေး ၽူဝ်လႆႈပၢႆႈပႅတ်ႈမေး မေးလႆႈတၢႆပႅတ်ႈၽူဝ် မေးလႆႈပၢႆႈပႅတ်ႈၽူဝ် ၸႃႉၸိူဝ်းၼႆႉ မၼ်းၵဵဝ်ႇလူၺ်ႈလွင်ႈ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း တင်းမူတ်းတင်းသဵင်ႈၶႃႈ။ ၵွပ်ႈပိူဝ်ႈဝႃႈ မွင်ပွၵ်ႈမွင်ပၢၼ် ၵူၼ်းႁဝ်း လႆႈၵႂႃႇသေႃႇသူၼ်း ႁႂ်ႈပိူၼ်ႈသုၵ်ႉယုင်ႈၵၼ် ႁႂ်ႈပိူၼ်ႈလႆႈပႅတ်ႈၵၼ် ႁႂ်ႈပိူၼ်ႈၸင်းၸၢၼ်တေႃႇၵၼ် ၼၼ်ႉၼႃႇ မၼ်းပဵၼ်ဝူတ်ႈၵၢမ်ႇၼႃႇၼႃႇၼႆလႄႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ် ၶေႃႈဢေႃးဝႃႇတ ၵႂၢမ်းလီၵႂၢမ်းၵျႃႉ သဵတ်ႈၸႃႇတြႃး ပိၼ်ႇၸသီႇလႁႃႈပႃး ၽၢၵ်ႇတွၼ်ႈပၼ်ပီႈၼွင်ႉတႆးႁဝ်းၶႃႈ ယူႇၵူႈမိူဝ်ႈၵူႈဝၼ်း ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၽိတ်းပိူင်ႈ တေဢမ်ႇလႆႈႁိူင်းလႆႈၵိူင်း တေဢမ်ႇလႆႈမိူၵ်ႈလႆႈလိူင်ႈ ၼႂ်းပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ ဢလူဝ်ႇလူဝ်ႇ ပိၼ်ႇၸသီႇလႁႃႈပႃး ၵျႃႉလီၼႃႇ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇလႆႈၽိတ်းပိူင်ႈႁိူင်းၵိူင်းသေလႄႈ ယူႇၼႂ်းမၵ်ႉႁူဝ်ၸႂ်တႃႇသေႇၼေႃႈ။ ၸူမ်းတႄႉတႄႉၶႃႈ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး မွင်ၵေႃႉပႅၵ်ႉသမ်ႉဝႃႈ မီးလုၵ်ႈလၢင်းၸွမ်းၵၼ် ပဵၼ်သၢမ်ပဵၼ်သီႇပဵၼ်ႁႃႈ ၽူဝ်လႆႈလူႉႁၢႆတၢႆပႅတ်ႈဝႃႈ ၽူဝ်ပၢႆႈပႅတ်ႈဝႃႈ လႆႈလဵင်ႉလုၵ်ႈလဵင်ႉလၢင်းၵေႃႉလဵဝ် မွင်ၵေႃႉပဵၼ်ၵူၼ်းၸၢႆး ၺႃးသႂ်ႇၼၢင်းယိင်းၵေႃႉတီႈပဵၼ်ၵူၼ်းၸဝ်ႈၸူႉၸဝ်ႈၼမ် မီးလုၵ်ႈလၢင်းၸွမ်းၵၼ် ပဵၼ်သွင်ပဵၼ်သၢမ်သေလႄႈ လုၵ်ႈလၢင်းၵေႃႈ ဢမ်ႇပႆႇပွင်ႇၵႂၢမ်းၵူၼ်း တိုၵ်ႉလဵၵ်ႉတိုၵ်ႉလႅင်ယူႇ ၵေႃႉတီႈပဵၼ်မေးၵေႃႈ ဢမ်ႇႁူႉၸၵ်းတီႈတိုၵ်ႉ လႅၼ်ႈၸွမ်းပိူၼ်ႈပၢႆႈပႅတ်ႈလုၵ်ႈပႅတ်ႈၽူဝ် ၸႃႉၸိူဝ်းၼႆႉၵေႃႈၺႃး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မွင်ၵေႃႉၵေႃႈ ၵွပ်ႈပိူဝ်ႈၵၢမ်ႇႁၢႆႉ လႆႈပဵၼ်ယေႃးၵႃႇၼႃႇ လူႉႁၢႆတၢႆပႅတ်ႈၵၼ်ဢွၼ်တၢင်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ၽႂ်လႂ်ၽူႈလႂ် ၵေႃႉလႂ်ၵူၼ်းလႂ် လႆႈၶဝ်ႈၸႂ်တၢင်းသဵတ်ႈၸႃႇတြႃးဢွၼ်တၢင်းၵေႃႈ ၵၢမ်ႇႁၢႆႉၸႃႉၸိူဝ်းၼႆႉ တေယူႇယၢၼ်ၵႆတူဝ်ႁဝ်းလႄႈ ၼႃႈႁိူၼ်းႁဝ်း။ ပေႃးၸိူင်ႉၼင်ႇၼၼ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ထိုင်လႆႈ သေႃႇသူၼ်းပိုၼ်ၽႄႈပျႃးၼႄပၼ်ၵၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈယူႇတၢင်းထၢင်ႇလဵၵ်ႉထိူမ်လူင် တၢင်းပဵၼ်ၵူၼ်းဢၼ်ဝႃႈၼၼ်ႉ တၢင်းၽင်ႇသတိပိင်ႇၺႃႇၺၢၼ်ႇ လူဝ်ႇလဵပ်ႈႁဵၼ်းႁူႉယူႇတႃႇသေႇ ၼႆလႄႈ ထိုင်လႆႈပိုၼ်ၽႄႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ် တႃႇတီႈတေ လူင်းႁူၺ်ႈလူင်းလွႆ တႃႇတီႈတေ ပႆလူင်းၵႂႃႇမိူင်းငရၢႆး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယိင်းလႄႈၸၢႆး ၸၢႆးလႄႈယိင်း ၶႅၼ်းတေႃႈသျႄးပၼ် ၵူႈမိူဝ်ႈၵူႈဝၼ်းသေလႄႈ ၼင်ႇႁိုဝ်ၽွၼ်းလီၸႃႉၸိူဝ်းၼႆႉ တေလႆႈထွင်ႇပိူင်ပၼ်ၼမ် ၵၢမ်ႇၵျူဝ်းၸတႃႇ လုၵ်ႈလၢၼ်ပီႈၼွင်ႉတႆးၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼ တၢင်းလီ ၵွင်းမူးၵုသူဝ်ႇ ၼၢႆးၸိင်ႇ ၼႃႈ ၸၢႆးၸိင်ႇ ၼၢင်းၶိၼ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼၢင်းမႂ်ႇ ၼၢင်းၶမ်းပၢင်ႇ ၸဝ်ႈတႃႇၼ တၢင်းႁေႃတၢင်းႁိူၼ်းတၢင်းယေးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၼၢင်းလူႇ လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ လူႇၵၢပ်ႈဢၢပ်ႈပၼ် ပေႃႈၸေးႁိူင်း မႄႈပႃႈၽူင်းၶႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ။ ဢၼုမေႃးတၼႃႇ သႃႇထုဢေႃႈ။ ၵၢၼ်လီၵွင်းမူးၵုသူဝ်ႇ ပီႈၸၢႆးလွႆ ၼၢင်းသူၺ်ႇဢူႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ။ ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်း ၸၢႆးဝၼ်း ၼၢင်းၶမ်းငဵင်ႇ ဢၼ်ၼႆႉၵေႃႈ ပဵၼ်လုၵ်ႈ ၸိုဝ်ႈဝႃႈ ၼွင်ႉမေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ပိူၼ်ႈပဵၼ်ပီႈၼွင်ႉ ၸႃႇတိတၢင်းသႅၼ်ဝီၶႃႈၼေႃႈ။ သၢဝ်ႁၢင်ႈလီၼႆႉ သၢဝ်သႅၼ်ဝီ ပီႈၼွင်ႉႁဝ်းၶႃႈၼေႃႈ။ တႅမ်ႈမႃးဝႃႈ ဝတ်ႉထုငိုၼ်း 200 ဝၢတ်ႇ ၼပ်ႉတွၵ်ႇတူၺ်းယဝ်ႉ ၼႂ်းထူင်ၼႂ်းထွင်း ပွင်ၵၼ်လႆႈမႃးယူႇ 206 ပျႃး 206 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ သႃႇထု ဢၼုမေႃးတၼႃႇၼေႃႈ။ ထိုင်ဝၼ်းတၼင်းၼူၺ် ဝၼ်းတိတ်ႉ တီႈ 23 ၵၢင်ၶမ်ႈမႃးၵေႃႈ ပၢင်းဢဝ်တဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၾႆးၸပ်းသေလႄႈ ပၵ်းလူင်းၼႃႈလိၼ်မိူင်း ႁႅၼ်းဢဝ်ၼမ်ႉတဝ်ႈယၢတ်ႇ ယၢတ်ႇၼမ်ႉလူင်းၼႃႈလိၼ်မိူင်း ဝူၺ်ႇမဵတ်ႉတႃႇ ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း တေႇဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် မႃးႁူမ်ႈဢၼုမေႃးတၼႃႇ သႃႇထု ၼႂ်းၶၢဝ်းယၢမ်းႁဝ်းလႆႈပွင်ၵၢၼ်လီ ၵွင်မူးၵုသူဝ်ႇ ၼႂ်းၸၢတ်ႈၵၢပ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇ တီႈၼင်ႇၽိူၵ်ႇႁၢင်ႈၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ထီႉ 15 လိူၼ်ပီႈၼွင်ႉတႆးႁဝ်းၶႃႈ မိူင်းတႆးလႄႈမိူင်းထႆး ၽဵင်ႇပဵင်းၽွမ်ႉႁူမ်ႈၵၼ်ယဝ်ႉၼႆလႄႈ ပဵၼ်လိူၼ် 8 ပထမလွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ လိူၼ် 8 ဢမ်ႇဝႃႈ ပႅတ်ႇႁူၺ်ႇလဵဝ် သွင်ႁူၺ်ႇ ပထမ တုတိယ လိူၼ် 8 မႂ်ႇ ပႅတ်ႇလွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႉဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 8 ဢမ်ႇလီတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးလုၵ်ႉဝၼ်းဢင်းၵႃး။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇသိုဝ်ႈ တင်းလိူၼ်မူၼ်း ဢႃႇၼႃႇလိူၼ်မူၼ်းမႂ်ႇ 15 ၶမ်ႈ မူၼ်းတဵမ်ႁူၺ်ႇ ပေႉဝၼ်းပႅတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တေၸႃႉႁႅၵ်ႈထႆၼႃးသွမ်ႈၼႃး။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် ပွႆးဢမင်ႇၵလႃႇ တြႃးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ ငိူင်ႉဝႄႈၶႃႈ မိူဝ်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈပေႃႈၵႃႉၸိူဝ်ႉၸႃႉ ပဵၼ်ၵူၼ်းၸၢႆး ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ။ ၶႂၼ်ၽႂ်ပၢႆႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီ ငိူင်ႉဝႄႈၶႃႈၸႃႉၸူးၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းထိုၵ်ႇမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းၵဝ်ႈၵွင်ပႃး ၽွၼ်းလီမင်ႇၵလႃႇ တႃႇႁဝ်းလႆႈယွၼ်းသူးတွင်း တိုၵ်ႉတေမျႃႉထွၵ်ႈမျွၵ်ႈထၢပ်ႇထႅင်ႈပၼ်ႁဝ်းထႅင်ႈၼမ်ၼမ် ပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၼႆႉ။ မိူဝ်ႈၼႆႉ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်းယၢမ်းၶႄႉၶဵင်ႇ တေလႆႈပေႉယၢၼ်သူႇ။ ဢူဝ်း လုၵ်ႈလၢင်းႁဝ်း တူဝ်ႁဝ်းမီးလွင်ႈၶႄႉၶဵင်ႇ သူးတွင်းတိုင်ၼေႃႈ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇ ၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်းၶွင်ႁဝ်း မိူဝ်ႈၼႆႉၶႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ တေၸႃႉတႅပ်းမႆႉ သိုဝ်ႉမႆႉ တႃႇတီႈတေႁဵတ်းႁိူၼ်းႁဵတ်းႁူဝ်ႉ ပိူၼ်ႈႁွင်ႉဝႃႈ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတီႈတေမႃးႁဵတ်းႁိူၼ်းႁဵတ်းႁူဝ်ႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၵ်း ဢလဵဝ်လႄႈလီဢေႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းဢႃႇၼႃႇယႂ်ႇ ပဵၼ်ဝၼ်းၵုင်ႇယႂ်ႇၵၼ်တေႃႇတေႃႇၶႃႈ။ သၢႆႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈလီ ၽွၼ်းလီတေမျႃႉထွၵ်ႈမျွၵ်ႈပၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်းၼေႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ဢေႃႈ။ ၵဵင်းသႅၼ်သၢမ် ၸဵင်ႇၶမ်း ၵႂႃႇတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းႁၢႆးၼေႃႈ ပႃႇၵေႃႉလမ် ပႃႇၵေႃႉတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ တီႈၼၼ်ႈၼိုင်ႈတီႈၼေႃႈ။ ၵူၺ်းၼႃႇဝႃႈ ပီႈၼွင်ႉႁဝ်းၶႃႈ ယူႇတၢင်းဢိူင်ႇဝဵင်းၶျႆး တူင်ႇဝဵင်း ၸႄႈဝဵင်းမိူင်းၵဵင်းႁၢႆး ပီႈၼွင်ႉႁဝ်းယူႇၸွမ်းႁိမ်းႁွမ်း ဝၢၼ်ႈတႆးတႃႈလေႃႉၼႆၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ သွႆးထီႉ 3 ပွၵ်ႉမူႇထီႉ 18 တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ၶဝ်ႈၵႂႃႇၼႂ်းသွႆး 3 ၶွင်ပွၵ်ႉမူႇထီႉ 18 ၶွင်ဝၢၼ်ႈတႆးတႃႈလေႃႉယဝ်ႉ မွၵ်ႈ 50 ယၢင်ႈ တေႁူပ်ႉထူပ်းၺႃးႁိူၼ်းၶွင် ပီႈၼၢင်းဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း တွင်ႈထၢမ်တီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 16 ၼႂ်း 7 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးယဝ်ႉၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 8 ပထမလွင်ႈ 14 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႉမွၵ်ႇ ဝၼ်းႁေႃႇၶဝ်ႈမုၼ်း ယဝ်ႉၵေႃႈ လိူၼ် 8 တေလပ်း ဝၼ်းတၼင်းလႃႇ ဝၼ်းၸၼ် တီႈ 17 ၼေႃႈ။ ဝၼ်းၼၼ်ႉ တႆးပႅတ်ႈၵၼ်ၶႃႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၼေႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး။ ဢဝ်လႅမ်ႈသထေးယူႇႁိူၼ်းၶမ်း လႅမ်ႈၸေးၽိူၵ်ႇ ဝႆႉၽၢႆႇၶႂႃမိုဝ်း ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး။ ၼႂ်းဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇ မိူဝ်ႈၽုၵ်ႈၵေႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီႈဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ တၢင်းတီႈဢမ်ႇလီ မိူဝ်ႈၽုၵ်ႈ တူၵ်းယူႇတီႈၶုမ်တီႈလုမ်ႇသဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်ႇသဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသင်ႇယၢပ်ႇၸၢင်ႈၶႃႈၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈတႄႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁွင်ႈပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လဵဝ်ၶႅမ်ႉလီၼႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပၢႆပေႃး ပေႃးဢဝ်ႁူဝ် ယူႇၼႂ်းလိၼ် ထူလိၼ်ၶိင်းဢႃႇလူး သမ်ႉၶႅၼ်းလီၼႃႇၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈပႅတ်ႇ လႃႇၸႃႇယၢမ်း ယၢမ်းပီပဵၼ်မင်ႇၵလႃႇ ဢႃႇၼႃႇတေလႆႈၼမ် မိူၼ်ၼင်ႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၼၼ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီၼႃႇဢေႃႈ။ ဢွၵ်ႇတႃးပႆတၢင်းၵႆ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး တႆႈတဵၼ်းဢဝ်ၸူၵ်ႈဢဝ်လၢပ်ႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ဢွၼ်တၢင်း 9 မူင်းၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈၼေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းပေႉလုၵ်ႈဝၼ်းမိူဝ်ႈၽုၵ်ႈၶႃႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ယၢမ်းၶိင်ႇၸဝ်ႈမႁႃႇသတ်ႉထႃႇ ပေႉၵေႇဝတပုင်ႇၼႃႇ ၵၢင်ၶမ်ႈဝၢႆးဝၼ်းၵေႃႈ 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ပဵၼ်ၽွင်းယၢမ်းၸဝ်ႈဢွင်ႇၵုလိမၢၼ်ႇ ပေႉယၢၼ်ႇသူႇ ၼၼ်ႉလႆႈသွင်ၶိင်ႇၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈ မိူၼ်ၼင်ႇၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီၸုမ်း တီႈႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ၼႂ်းဝဵင်းလမ်းပၢင်း ပီႈၼွင်ႉႁဝ်းၶႃႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ႁိမ်းၸလွပ်ႈၼၼ်ႉၼေႃႈ ပွင်ဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇတီႈၼၼ်ႈ ႁုမ်ႈႁွမ်းပွင် ပီႈၸေးဝတ်ႉထုငိုၼ်းလႆႈတီႈၼၼ်ႈ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ႁုမ်ႈႁွမ်းပွင်လႄႈ ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ႁုမ်ႈႁွမ်းပွင်တီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းမႄႈႁွင်ႈသွၼ် ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ဢႃးၵူဝ်း ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇၼၼ်ႉဢေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃႇ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႇ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸွၵ်းၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင်ၸွင်ႇၽုၺ်ႇ ၽုၺ်ႇဢေႃႈ ပီႈၼွင်ႉႁဝ်းၶႃႈ တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းၵၼ်ၼေႃႈ။ ယဝ်ႉ ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇပၢႆႉၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် ၸပ်းတၢင်းလူင်ၼႆႉၶႃႈ။ လုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်းၼၼ်ႉၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းတႆး မိူဝ်ႈၽုၵ်ႈ ပေႃးၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႆ တေလႆႈႁဵတ်းၸိူင်ႉၼင်ႇႁိုဝ်ၶႃႈ။ မိူဝ်ႈၽုၵ်ႈ ၼုင်ႈၶူဝ်းလဵင်းသီၶၢဝ် သီၶွင်ႇ သီလႅင် ၸိူဝ်းၼႆႉလႆႈ၊ ယႃႇပေၼုင်ႈၶူဝ်းလဵင်း တီႈမၼ်းပဵၼ်သီသွမ်ႇထဝ်ႈသွမ်ႇၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင် လႆႈၵိၼ်ၶဝ်ႈၵိၼ်ၼမ်ႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႆၵေႃႈ ဢဝ်ၼမ်ႉလုပ်ႈၵွၵ်းႁူဝ် ၶိုၼ်ႈၼႃႈၽၢၵ်ႇသၢမ်ပၢတ်ႇ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ မိူၼ်ၼင်ႇပီႈၼွင်ႉတၢင်းလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် ၵၼ်တေႃႇတေႃႇၶႃႈ ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈလၢင်ႇၶိူဝ်း တီႈသႅင်ႇၼၢင်းၼၢင်း လၢင်ႇၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႇ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေး ဢဝ်ၶႅၼ်းတေႃႈ ၸဝ်ႈပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်း ယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး တီႈပီႈၼွင်ႉႁဝ်းၶႃႈ ၵဵဝ်ႇၸႃး မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းလႆႈၽိတ်းပၢင်း ပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ၼႂ်းဝၼ်းမိူဝ်ႈၼႆႉ ႁႂ်ႈလႆႈၼင်ႈသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ဝႃႇသၼႃႇၼၼ်ႉ ထုၵ်ႇပိတ်ႉၸေးငိုၼ်းၶမ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။